မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅင်းႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ်ၸဵင်မႂ်ႇ 11 ၶမ်ႈ ပီတႆး 2114 ၼီႈ ပီၶရိတ်ႉ 2019 လိူၼ်တီႇသႅမ်ႇပႃႇ ဝၼ်းထီႉ 7 ပဵၼ်ဝၼ်းသဝ်ၼႆၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇလၢႆလၢႆႁူဝ်ၶေႃႈသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၶၢဝ်ႇဢွၼ်တၢင်းသုတ်း ပုၼ်ႈတႃႇဝၼ်းမိူဝ်ႈၼႆႉ ပဵၼ်ၶၢဝ်ႇ သိုၵ်းမၢၼ်ႈသိမ်းလႆႈၶိူင်ႈၵွင်ႈၵၢင်ႇ လႄႈ တပ်ႉပၢင်သဝ်းသိုၵ်းၶၢင် KIA ၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈ လႄႈ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼၢၼ်ႇသၢၼ်ႇယၢၼ်ႇ ၸႄႈဝဵင်းဝၢႆးမေႃႇ ၸႄႈမိူင်းၶၢင် ၼင်ႇႁၢဝ်ႈႁႅင်း လႄႈ ၽၢႆႇသိုၵ်းမၢၼ်ႈသိမ်းလႆႈ တပ်ႉပၢင်သဝ်းသိုၵ်းၶၢင် KIA ဝႃႈၼႆ။ သိုၵ်းမၢၼ်ႈပိုၼ်ၽၢဝ်ႇ မိူဝ်ႈဝၼ်းထီႉ 4 လိူၼ်တီႇသႅမ်ႇပႃႇၼႆႉဝႃႈ ၼႂ်းဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ ပူၼ်ႉမႃး ယၢမ်းၵၢင်ဝၼ်း မွၵ်ႈ 12 မူင်းၼၼ်ႉ သိုၵ်းမၢၼ်ႈ လႄႈ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA ပဵၼ်ပၢင်တိုၵ်းၵၼ်သေ ၽၢႆႇသိုၵ်းမၢၼ်ႈသိမ်းလႆႈတူဝ်တၢႆ ၵူၼ်းသိုၵ်းၶၢင် KIA ၼိုင်ႈၵေႃႉ၊ မၢၵ်ႇသျွတ်ႉ 107 mm ၼိုင်ႈၶိူင်ႈ ဢၼ်ၸုမ်းတပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA ႁဵတ်းဢွၵ်ႇ ဢိၵ်ႇတင်းၶိူင်ႈယိပ်းၵွင်ႈၵၢင်ႇထႅင်ႈတင်းၼမ် လႄႈ သိမ်းလႆႈပႃး တပ်ႉပၢင်သဝ်းၸိူဝ်းၼႆႉ ဝႃႈၼႆ။ ၼႂ်းဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ ယၢမ်းတၢမ်းၶမ်ႈၼၼ်ႉၵေႃႈ သိုၵ်းမၢၼ်ႈ လႄႈ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA သိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ၸွမ်းႁိမ်းႁွမ်းၸိူဝ်းၼၼ်ႉယူႇ ဝႃႈၼႆ။ တၢင်းၽၢႆႇတပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA လၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ လွင်ႈသိုၵ်းမၢၼ်ႈ လႄႈ တပ်ႉၶၢမ်ႇတိုၵ်းၼႃႈသိုၵ်းႁဝ်း ပဵၼ်ပၢင်တိုၵ်းၵၼ်သေ ၽၢႆႇသိုၵ်းမၢၼ်ႈသိမ်းလႆႈၶိူင်ႈယိပ်းၵွင်ႈၵၢင်ႇ ၸုမ်းႁဝ်းၼၼ်ႉ ၸႂ်ႈတႄႉယူႇ။ လွင်ႈၶိူင်ႈယိပ်းၵွင်ႈၵၢင်ႇၸိူဝ်းၼၼ်ႉ ဢမ်ႇပႆႇလႆႈႁူႉလီလီ ၸွင်ႇၸႂ်ႈၶွင်တပ်ႉသိုၵ်း KIA ႁဝ်းမူတ်း။ တပ်ႉၶၢမ်ႇၼႃႈသိုၵ်းၸိူဝ်းၼၼ်ႉ ယူႇၽၢႆႇတႂ်ႈၵုမ်းၵမ် တပ်ႉၵွင် 18 တပ်ႉၸုမ်းမၢႆ 5 ဝႃႈၼင်ႇၼႆ။ သိုၵ်းၶၢင် KIA ပဵၼ်ၸုမ်းဢူၺ်းလီၵၼ်တင်း တပ်ႉသိုၵ်း TNLA၊ AA၊ SSPP၊ MNDAA၊ AA လႄႈ UWSA သေ ၶဝ်ႈပဵၼ်ဝႆႉပႃး လုၵ်ႈၸုမ်းၶေႃႇမတီႇဢုပ်ႇဢူဝ်းငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ် FPNCC ဢၼ်ၸုမ်းဝႃႉ UWSP ဢွၼ်ႁူဝ်ဝႆႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ပဵၼ်ၶၢဝ်ႇ ၵူၼ်းပၢႆႈၽေးသိုၵ်း မႆႈၸႂ်လွင်ႈၶူင်းၵၢၼ်လူင်ပွင်ၸိုင်ႈ ၼႂ်းၸိုင်ႈတႆးပွတ်းႁွင်ႇၼႆၶႃႈ။ ယွၼ်ႉပိူဝ်ႈပၢင်တိုၵ်း ယင်းတိုၵ်ႉသိုပ်ႇပဵၼ် ၼႂ်းၸိုင်ႈတႆးပွတ်းႁွင်ႇ လႄႈ ၼႂ်းမိူင်းၶၢင်ယူႇသေဢမ်ႇၵႃး ထႅင်ႈလွင်ႈၼိုင်ႈၵေႃႈ ယင်းတိုၵ်ႉမီးၽေးလွင်ႈမၢၵ်ႇမႅင်းၸိူဝ်းၼႆႉ ၼႂ်းပိုၼ်ႉတီႈယူႇလႄႈ ၵူၼ်းပၢႆႈၽေးသိုၵ်း ၸိူဝ်းဢၼ်ယူႇသဝ်းဝႆႉတီႈႁူင်းပၢႆႈၽေးၸိူဝ်းၼႆႉ ဢမ်ႇပႆႇၸၢင်ႈပွၵ်ႈၶိုၼ်းႁိူၼ်းယေးဝၢၼ်ႈၵိူတ်ႇမိူင်းၼွၼ်းၽႂ်မၼ်းလႄႈ ၼႂ်းၸိုင်ႈတႆးပွတ်းႁွင်ႇၼႆႉ ၽၢႆႇတၢင်းလူင်ပွင်ၸိုင်ႈသမ်ႉ မီးၶူင်းၵၢၼ် မိူၼ်ၼင်ႇ တေႁဵတ်းၾၢႆၼမ်ႉၾႆးၾႃႉ သုၼ်ၵၢင်လဵင်ႉလူသတ်း သုၼ်ၵၢင်ၽုၵ်ႇသွမ်ႈ လႄႈ သုၼ်ၵၢင်လွင်ႈၵႃႉၶၢႆသေဢမ်ႇၵႃး မီးပႃးထႅင်ႈ ၶူင်းၵၢၼ်သဵၼ်ႈတၢင်းၾႆးၾႃႉၸွမ်း ၸိုင်ႈမိူင်းၶႄႇၸိူဝ်းၼႆႉဝႆႉလႄႈ ၵူၼ်းပၢႆႈၽေးၶဝ် မီးလွင်ႈမႆႈၸႂ်ဝႃႈ ၶူင်းၵၢၼ်လူင်ပွင်ၸိုင်ႈၸိူဝ်းၼႆႉ တေသိမ်းဢဝ်တီႈလိၼ်သူၼ်ႁႆႈၼႃးၶဝ် ဝႃႈၼင်ႇၼႆ။ ၵဵဝ်ႇလူၺ်ႈၶူင်းၵၢၼ်လူင်ပွင်ၸိုင်ႈၼႆႉသေ ၵူၼ်းပၢႆႈၽေးသိုၵ်းၶဝ် ဢွၼ်ၵၼ်မႆႈၸႂ်ဝႃႈ ၽၢႆႇတၢင်းလူင်ပွင်ၸိုင်ႈ သိမ်းဢဝ်တီႈလိၼ်ၶဝ်ႈပႃးၼႂ်းၶူင်းၵၢၼ်သေယဝ်ႉ ပေႃးငဝ်းလၢႆးၼႂ်းပိုၼ်ႉတီႈလွတ်ႈၽေးယဝ်ႉသေ ၵူၼ်းပၢႆႈၽေးၶဝ် ပွၵ်ႈမိူဝ်းၶိုၼ်းႁိူၼ်းၼၼ်ႉ ၵူဝ်ဝႃႈတေဢမ်ႇမီးတီႈယူႇတၼ်းသဝ်း ဝႃႈၼင်ႇၼႆ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈဝၼ်းထီႉ 4 လိူၼ်တီႇသႅမ်ႇပႃႇ ပီ 2019 ၼႆႉ ၵူၼ်းပၢႆႈၽေးသိုၵ်း ၼႂ်းၸိုင်ႈတႆးပွတ်းႁွင်ႇ လႄႈ ၵူၼ်းပၢႆႈၽေး ဢၼ်ယူႇၼႂ်းပိုၼ်ႉတီႈ မၢၼ်ႈဝဵင်းလူင် မိူင်းၶၢင် 36 တီႈ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ တုၵ်းယွၼ်းဝႃႈ ယႃႇႁႂ်ႈႁဵတ်းၶူင်းၵၢၼ်သင် ၼႂ်းပိုၼ်ႉတီႈတီႈလိၼ်ၸိူဝ်းၼၼ်ႉ ဝႃႈၼႆ။ တႄႇၸဵမ်မိူဝ်ႈပီ 2011 ပူၼ်ႉမႃးၼႆႉ တေႃႇထိုင်ယၢမ်းမိူဝ်ႈလဵဝ် ၵူၼ်းမိူင်းၼႂ်းပိုၼ်ႉတီႈ ၼမ်ႉတူႈ ၵူတ်ႉၶၢႆ ၼမ်ႉၶမ်း လႄႈ မၢၼ်ႈဝဵင်းလူင်ၸိူဝ်းၼႆႉ လႆႈပၢႆႈဢွၵ်ႇယၢၼ်ႁိူၼ်းယေး ပၢႆႈၽေးသိုၵ်းသိူဝ် ယူႇတီႈႁူင်းပၢႆႈၽေးဝႆႉ မီးယူႇမွၵ်ႈ 17,000 ၸိူဝ်းၼႆႉၼႆ လႆႈႁူႉၸွမ်းၼင်ႇ သၢႆမၢႆၸုမ်းၸွႆႈထႅမ်ပရႁိတၶဝ်ၼင်ႇၼႆ။ ၵူၼ်းပၢႆႈၽေးသိုၵ်းၸိူဝ်းၼႆႉၵေႃႈ တေႃႇထိုင်ယၢမ်းမိူဝ်ႈလဵဝ် ပႆႇၸၢင်ႈပွၵ်ႈမိူဝ်းၶိုၼ်းလႄႈ ပဵၼ်ဢၼ်မႆႈၸႂ်ၸွမ်းတီႈလိၼ် ဢၼ်ႁဵတ်းၵိၼ်သူၼ်ႁႆႈၼႃးမႃး ၸဵမ်ပၢၼ်ပူႇမွၼ်ႇၼၢႆးယႃႈႁဝ်းမႃးၼၼ်ႉ ယွၼ်ႉပိူဝ်ႈဝႃႈ တီႈလိၼ်ၸိူဝ်းၼႆႉ ပဵၼ်တီႈလိၼ်ဢၼ်ထိင်းသိမ်းႁဵတ်းၵိၼ်ၽုၵ်ႇသွမ်ႈမႃး ပၢၼ်သိုပ်ႇပၢၼ် ဢမ်ႇတွၼ်ႉယၢမ်ႈမီးသၢၵ်ႈသေႇလၵ်းထၢၼ် ၸွမ်းၼင်ႇဢၼ်ပဵၼ်တၢင်းၵၢၼ် ၼႂ်းလုမ်းလူင်ပွင်ၸိုင်ႈၸိူဝ်းၼၼ်ႉလႄႈ ပေႃးလူင်ပွင်ၸိုင်ႈ သိမ်းဢဝ်ၶဝ်ႈပႃးၼႂ်းၶူင်းၵၢၼ်ၼႆၸိုင် ယူႇတီႈၵူၼ်းမိူင်းၸိူဝ်းၼၼ်ႉသေ ဢမ်ႇမီးသၢၵ်ႈသေႇလၵ်းထၢၼ်သင် တႃႇတေၼႄဝႃႈ ပဵၼ်တီႈလိၼ်ၶွင်တူဝ်ၵဝ်ႇ ဝႃႈၼင်ႇၼႆ။ တီႈၼႂ်းလိၵ်ႈၶေႃႈပိုၼ်ၽၢဝ်ႇတုၵ်းယွၼ်းၼၼ်ႉၵေႃႈ တႅမ်ႈဝႆႉဝႃႈ ၸူဝ်ႈၵႃႈၵူၼ်းပၢႆႈၽေးၶဝ် ပႆႇပွၵ်ႈၶိုၼ်းႁိူၼ်းလႆႈၼၼ်ႉ ယူႇတီႈလူင်ပွင်ၸိုင်ႈသေ ယႃႇႁႂ်ႈလႆႈႁဵတ်းၶူင်းၵၢၼ်သင် ၼႂ်းပိုၼ်ႉတီႈ ဝၢၼ်ႈၵိူတ်ႇမိူင်းၼွၼ်း ၵူၼ်းပၢႆႈၽေးၸိူဝ်းၼၼ်ႉလႄႈ တီႈလိၼ်ၸိူဝ်းၼၼ်ႉၵေႃႈ ယႃႇပေႁႂ်ႈလႆႈဢဝ်ႁဵတ်းပဵၼ် တီႈလိၼ်ပဝ်ႇလိၼ်ႁၢမ်း ၸွမ်းၼင်ႇမၢႆမီႈမီးၼၼ်ႉ ယႃႇပေႁႂ်ႈလႆႈၶုတ်းထၢၼ်ႇႁိၼ် တႅပ်းမႆႉလႄႈ ယႃႉၶူဝ်းၶွင်သၽႃႇဝ ၸွမ်းႁိမ်းႁွမ်း ၼႂ်းပိုၼ်ႉတီႈၸိူဝ်းၼၼ်ႉသေလႄႈ သင်ၸိူဝ်ႉဝႃႈ တိုၵ်ႉမီးၶူင်းၵၢၼ်ႁဵတ်းသၢင်ႈ လွင်ႈၸိူဝ်းၼၼ်ႉဝႆႉယူႇၼႆ ႁႂ်ႈလႆႈၵိုတ်းယင်ႉပၼ်ပႃး ဝႃႈၼင်ႇၼႆ။ ၼႂ်းပီ 2019 ၼႆႉ မီးၶၢဝ်ႇလိုဝ်းဝႆႉဝႃႈ လူင်ပွင်ၸိုင်ႈ တေသၢင်ႈၽၢႆ ၼိူဝ်မႄႈၼမ်ႉၶၢႆႇ ၼႂ်းၸႄႈဝဵင်းၵူတ်ႉၶၢႆလႄႈ တေသင်ႇသုၼ်ၵၢင် ၵၢၼ်ၽုၵ်ႇသွမ်ႈလႄႈ ၵၢၼ်လဵင်ႉလူသတ်းၸိူဝ်းၼႆႉၼႆသေတႃႉ ယူႇတီႈၽူႈၵဵဝ်ႇၶွင်ႈလူင်ပွင်ၸိုင်ႈတႄႉ ပႆႇဢွၵ်ႇမႃးလၢတ်ႈသင်သေပိူင် ၵဵဝ်ႇလူၺ်ႈလွင်ႈၼႆႉဝႃႈၼႆ။ ၵဵဝ်ႇလူၺ်ႈလွင်ႈတၢင်းၶူင်းၵၢၼ်လူင် ဢၼ်ႁူမ်ႈၵၼ်တင်းၸိုင်ႈမိူင်းၶႄႇၼႆႉသေ ၸဵမ်မိူဝ်ႈပီ 2017 လိူၼ်မေႇပူၼ်ႉမႃးၼႆႉ ၸိုင်ႈမိူင်းၶႄႇတင်းမိူင်းႁူမ်ႈတုမ် ႁူမ်ႈၵၼ်လူင်းလၢႆးမိုဝ်း MoU ဝႆႉယဝ်ႉသေ ၼႂ်းၶူင်းၵၢၼ်လူင်ၸိူဝ်းၼၼ်ႉ ပုၼ်ႈတႃႇၶူင်းၵၢၼ်လူင်သဵၼ်ႈတၢင်းလူတ်ႉၾႆးၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ မူႇၸေႊ လႃႈသဵဝ်ႈ ဝဵင်းလိူဝ်ႇသေ ထတ်းသၢင်တူၺ်းယဝ်ႉၼႆ ၽွင်းလူင်ၽၢႆႇယေးငိုၼ်းမိူင်းတႆး ဢူးၸူဝ်းၺုၼ်ႉလိုၼ်ႇ လၢတ်ႈတီႈသိုဝ်ႇၶၢဝ်ႇ RFA ဝႆႉၼင်ႇၼႆ။ သင်ၸိူဝ်ႉဝႃႈ လူင်ပွင်ၸိုင်ႈ ၵေႃႇသၢင်ႈၶူင်းၵၢၼ်ၸိူဝ်းၼႆႉၼႆၸိုင် တီႈလိၼ်ၵူၼ်းပၢႆႈၽေးၶဝ် တေပႃးၸွမ်းၼႂ်းၶူင်းၵၢၼ်ၼၼ်ႉသေ ယူႇတီႈၵူၼ်းပၢႆႈၽေးသိုၵ်းၶဝ် ပေႃးဝႃႈပွၵ်ႈမိူဝ်းၶိုၼ်းဝၢၼ်ႈၵိူတ်ႇၼႆၵေႃႈ တေဢမ်ႇမီးတီႈလိၼ်တႃႇႁဵတ်းၵိၼ်ၵၢၼ်လဵင်ႉတွင်ႉလႄႈ တေမီးလွင်ႈယၢပ်ႇၽိုတ်ႇတႄႉတႄႉၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ တေၵႂႃႇမိူင်းမၢၼ်ႈ ၸူဝ်ႈၵႃႈၽူႈၵိူဝ်းၵုမ်ၸိုင်ႈမိူင်း ပႆႇၵႂႃႇတေႃႇသူႈလွင်ႈလုမ်းတြႃး ICJ ၼႆၶႃႈ။ ၸူဝ်ႈၵႃႈၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ ပႆႇၵႂႃႇတေႃႇသူႈၵႄႈၶႆ ဢၼ်မိူင်းၵမ်ႇပီႇယႃႇ ပိုတ်ႇဢဝ်လွင်ႈတၢင်းၽိတ်းမိူင်းမၢၼ်ႈ တီႈလုမ်းတြႃး ICJ ၼၼ်ႉ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ တေဢွၵ်ႇၶၢဝ်းတၢင်းၵႂႃႇမိူင်းမၢၼ်ႈဝႃႈၼႆ။ မိူဝ်ႈဝၼ်းထီႉ 5 လိူၼ်တီႇသႅမ်ႇပႃႇၼႆႉ ၽၢႆႇမိူင်းၶႄႇ ပိုၼ်ၽၢဝ်ႇၵႂႃႇဝႃႈ ၸွမ်းၼင်ႇၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ ၽိတ်ႈမွၵ်ႇဝႆႉၼၼ်ႉသေ ပေႃးထိုင်မႃးမိူဝ်ႈၼႆႉ ဝၼ်းထီႉ 7 လႄႈ မိူဝ်ႈၽုၵ်ႈ ဝၼ်းထီႉ 8 လိူၼ်တီႇသႅမ်ႇပႃႇၼႆႉ မိတ်ႉသတႃႇ ဝၢၼ်ႇယီႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ တေဢွၵ်ႇၶၢဝ်းတၢင်းမႃး မိူင်းႁူမ်ႈတုမ်မိူင်းမၢၼ်ႈဝႃႈၼႆ။ တွၵ်ႇတႃႇ လႃႉၵျေႃႇသေႃး ဢၼ်ပဵၼ်ၽူႈလဵပ်ႈႁဵၼ်းလွင်ႈမိူင်းၶႄႇ လၢတ်ႈဝႃႈ ၽွင်းတၢင်ၸၼ်ႉသုင်ၽၢႆႇမိူင်းၶႄႇ တေမႃးမိူင်းႁူမ်ႈတုမ် ယၢမ်းၽွင်းၸိူဝ်းၼႆႉၼႆ တေမီးလွင်ႈတၢင်းယူႇသွင်လွင်ႈဝႃႈၼႆ။ မႅၼ်ႈၶၢဝ်းယၢမ်းဢၼ် ၽူႈၵိူဝ်းၵုမ်ၸိုင်ႈမိူင်း တေၵႂႃႇတေႃႇသူႈၵႄႈၶႆလွင်ႈလုမ်းတြႃး ICJ ၵေႃႈၸႂ်ႈ။ ထႅင်ႈလွင်ႈၼိုင်ႈၵေႃႈ ယွၼ်ႉၽူႈၵိူဝ်းၵုမ်ၸိုင်ႈမိူင်း ၽိတ်ႈမွၵ်ႇလႄႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ ၸင်ႇတေၵႂႃႇၵေႃႈၸႂ်ႈ။ မိူဝ်ႈၽွင်းၽူႈၵိူဝ်းၵုမ်ၸိုင်ႈမိူင်း ၵႂႃႇမိူင်းၶႄႇၼၼ်ႉၵေႃႈ ၵဵဝ်ႇလူၺ်ႈလွင်ႈရူဝ်ႇႁိၼ်ႇၵျႃႇသေ ၽၢႆႇမိူင်းၶႄႇလၢတ်ႈဝႃႈ တေၸွႆႈၵႄႈၶႆပၼ်ပႃးဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ထၢင်ႇတႄႉ ယွၼ်ႉမီးလွင်ႈတေဢုပ်ႇဢူဝ်းၵၼ်လွင်ႈၼႆႉလႄႈ ၽၢႆႇမိူင်းၶႄႇ ၸင်ႇတေၵႂႃႇမိူင်းႁူမ်ႈတုမ်မိူင်းမၢၼ်ႈၵေႃႈ ၸၢင်ႈပဵၼ်လႆႈဝႃႈၼင်ႇၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ ယူႇတီႈၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇၵေႃႈ ယွၼ်ႉလူဝ်ႇလႆႈၵဵပ်းၶေႃႈမုၼ်း တႃႇတေၵႂႃႇၵႄႈလိတ်ႈလွင်ႈလုမ်းတြႃး ICJ လႄႈ ၽၢႆႇမိူင်းၶႄႇ တေၸွႆႈထႅမ်သင်လႆႈလၢႆလၢႆ ၸဵမ်ၸိူဝ်းၼႆႉ မၼ်းၼၢင်းၵေႃႈ တေၶႂ်ႈႁူႉဝႃႈၼႆ။ မိူဝ်ႈပူၼ်ႉမႃးၼႂ်းလိူၼ်ၼူဝ်ႇဝႅမ်ႇပႃႇ ပီ 2019 ၼႆႉ ၵဵဝ်ႇလူၺ်ႈလွင်ႈတပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ သိမ်းလႆႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းတၢင်းၼမ် ဢၼ်မိူင်းၶႄႇႁဵတ်းဢွၵ်ႇ တီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼၼ်ႉတႄႉ မိူင်းၶႄႇတင်းမိူင်းႁူမ်ႈတုမ်မၢၼ်ႈ သွင်ၽၢႆႇ တေဢမ်ႇမီးပၼ်ႁႃသင်တႄႉတႄႉၼင်ႇၵဝ်ႇဝႃႈၼင်ႇၼႆ။ ယွၼ်ႉတပ်ႉသိုၵ်းမၢၼ်ႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၼိူဝ်ၶိူဝ်းၵူၼ်းရူဝ်ႇႁိၼ်ႇၵျႃႇ တီႈမိူင်းရၶႅင်ႇၼႆႉသေ မိူင်းၵမ်ႇပီႇယႃႇ ပိုတ်ႇဢဝ်လွင်ႈတၢင်းၽိတ်း တီႈလုမ်းတြႃး ICJ ၼၼ်ႉ ပေႃးထိုင်မႃးဝၼ်းထီႉ 10 လိူၼ်တီႇသႅမ်ႇပႃႇ တေႃႇပေႃးထိုင်ဝၼ်းထီႉ 12 လိူၼ်တီႇသႅမ်ႇပႃႇၼႆႉ တေလႆႈထွမ်ႇငိၼ်းလွင်ႈတၢင်းၶေႃႈတၢင်ႇထိုင် မိူင်းတင်းသွင်ၽၢႆႇၵႂႃႇ တီႈလုမ်းတြႃး ICJ ယဝ်ႉဝႃႈၼႆ။ ၵဵဝ်ႇလူၺ်ႈလွင်ႈမိူင်းၵမ်ႇပီႇယႃႇ ပိုတ်ႇဢဝ်လွင်ႈတၢင်းၽိတ်းမိူင်းမၢၼ်ႈ တီႈလုမ်းတြႃး ICJ ၼႆႉ တေႃႇဢွင်ႇသၢၼ်းသူႉၵျီႇ ၽူႈၵိူဝ်းၵုမ်ၸိုင်ႈမိူင်း တေၵေႃႉဢွၼ်ႁူဝ်သေ ၵႂႃႇတေႃႇသူႈၵႄႈၶႆၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇၼွၵ်ႈမိူင်းၼႆၶႃႈ။ ၵူၼ်းၼပ်ႉႁူဝ်သႅၼ် ဢွၵ်ႇၼႄၵၢင်ၸႂ် တေႃႇလူင်ပွင်ၸိုင်ႈမိူင်းၾရင်ႇသဵတ်ႈၼႆၶႃႈဢေႃႈ။ ၵူၼ်းမိူင်းၾရင်ႇသဵတ်ႈ ဢမ်ႇယွမ်း 800,000 ၵေႃႉ ၵိုတ်းလိုဝ်ႈၵၢၼ်ငၢၼ်းၽႂ်မၼ်းသေ ဢွၵ်ႇၼႄၵၢင်ၸႂ် တေႃႇလူင်ပွင်ၸိုင်ႈ ၼႂ်းလၢႆၸႄႈဝဵင်း ယွၼ်ႉဢမ်ႇပဵင်းပေႃးၸႂ် လၢႆးတမ်းဝၢင်းပိူင်ဢုပ်ႉပိူင်ႇ ၶွင်လူင်ပွင်ၸိုင်ႈ ယၢမ်းမိူဝ်ႈလဵဝ်ၼႆႉဝႃႈၼႆ။ မိူဝ်ႈဝၼ်းထီႉ 5 လိူၼ်တီႇသႅမ်ႇပႃႇၼႆႉ သိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၼႄဝႆႉဝႃႈ ၵူၼ်းမိူင်းဢၼ်ႁၢပ်ႇၵၢၼ်လူင်ပွင်ၸိုင်ႈလႄႈ ဢၼ်ႁဵတ်းၵၢၼ်ၶွမ်ႇပၼီႇ ႁူမ်ႈၵၼ်ၵိုတ်းလိုဝ်ႈၵၢၼ်သေယဝ်ႉ ဢွၵ်ႇၼႄၵၢင်ၸႂ် တေႃႇလူင်ပွင်ၸိုင်ႈ ယွၼ်ႉဢမ်ႇပဵင်းပေႃးၸႂ် တီႈလူင်ပွင်ၸိုင်ႈ ၵဵပ်းၶွၼ်ႇၽိူမ်ႉၶိုၼ်ႈလႄႈ ၵူၼ်းႁၢပ်ႇၵၢၼ်လူင်ပွင်ၸိုင်ႈ ၼၢၼ်းလႆႈၵိုတ်းလိုဝ်ႈၵၢၼ် သမ်ႉမီးၵႃႈတွပ်ႇတႅၼ်းဢေႇ ၸိူဝ်းၼႆႉဝႃႈၼႆ။ ယူႇတီႈၼႂ်းဝဵင်းလူင် ပႄးရိတ်ႉ မိူင်းလူင်ၾရင်ႇသဵတ်ႈၵေႃႈ မီးၵူၼ်းဢွၵ်ႇၼႄၵၢင်ၸႂ် ၸွမ်းသဵၼ်ႈတႃႈသၢႆတၢင်း ၼႂ်းၵၢင်ဝဵင်း ဢမ်ႇယွမ်း 250,000 ၵေႃႉ ႁဵတ်းႁႂ်ႈသဵၼ်ႈတၢင်းလူတ်ႉၵႃးလူတ်ႉၾႆး လႆႈၵိုတ်းယင်ႉဝႆႉၸူဝ်ႈၶၢဝ်း လၢႆလၢႆၸႄႈဝဵင်းဝႃႈၼႆ။ ၼွၵ်ႈသေၼႂ်းဝဵင်းလူင်ပႄးရိတ်ႉယဝ်ႉ ထႅင်ႈလၢႆၸႄႈဝဵင်း ၼႂ်းမိူင်းၾရင်ႇသဵတ်ႈၵေႃႈ မီးလွင်ႈၼႄၵၢင်ၸႂ် ၸုတ်ႇၾႆးၽဝ် လၢႆလၢႆဢွင်ႈတီႈ ႁဵတ်းႁႂ်ႈမီးၶူဝ်းၶွင်လႆႈလူႉၵွႆလႄႈ ၸဝ်ႈၼႃႈတီႈပလိၵ်ႈ လႆႈယိုဝ်းမၢၵ်ႇၵႅတ်ႉသ်ၵွၼ်းတႃလႄႈ တီႉၺွပ်းၵုမ်းၶင်တူဝ် ၵူၼ်းၸိူဝ်းၼႄၵၢင်ၸႂ်ၵမ်ႈၽွင်ႈ။ ၽူႈၼႄၵၢင်ၸႂ်တင်းၼမ်ၵေႃႈ ပိုၼ်ၽၢဝ်ႇဝႃႈ တေသိုပ်ႇၼႄၵၢင်ၸႂ်ၵႂႃႇ တေႃႇပေႃးထိုင်ဝၼ်းထီႉ 9 လိူၼ်တီႇသႅမ်ႇပႃႇ ပီ 2019 ၼႆႉၼႆ လႆႈႁူႉၸွမ်းၶၢဝ်ႇၼွၵ်ႈမိူင်း ဢွၵ်ႇဝႆႉၼင်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇတီႈၸိုင်ႈမိူင်းဢိၼ်ႇတိယႃႇၼႆၶႃႈၼေႃႈ။ မိူင်းဢိၼ်ႇတိယႃႇ ဢမ်ႇမီးလွင်ႈႁူမ်ႇလူမ်ႈပဵင်းပေႃး ပုၼ်ႈတႃႇၼၢင်းယိင်းၸိူဝ်းၵႂႃႇဢႅဝ်ႇလႄႇၼႆၶႃႈ။ မိူင်းဢိၼ်ႇတိယႃႇၼႆႉ ဢမ်ႇမီးလွင်ႈႁူမ်ႇလူမ်ႈပဵင်းပေႃး ပုၼ်ႈတႃႇၼၢင်းယိင်းၸိူဝ်းၵႂႃႇဢႅဝ်ႇလႄႇၼၼ်ႉၼႆ ၸိုင်ႈမိူင်းဢမေႇရိၵၢၼ်ႇလႄႈ ၸိုင်ႈမိူင်းဢင်းၵိတ်ႉ ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉၼင်ႇၼႆ။ ယွၼ်ႉပိူဝ်ႈဝႃႈ ၼႂ်းၸိုင်ႈမိူင်းဢိၼ်ႇတိယႃႇၼႆႉ လွင်ႈၵၼ်ႉၸၼ်လူလၢႆၼၢင်းယိင်း ၼမ်တိူဝ်းမႃးသေဢမ်ႇၵႃး လွင်ႈႁဵတ်းႁၢႆႉၸႃႉတေႃႇၼၢင်းယိင်းၸိူဝ်းၼႆႉၵေႃႈ ၼမ်လိူဝ်မႃးလႄႈ ၼၢင်းယိင်းၸိူဝ်းႁၢင်ႈႁႅၼ်းဝႆႉဝႃႈ တေၵႂႃႇဢႅဝ်ႇလႄႇမိူင်းဢိၼ်ႇတိယႃႇၼၼ်ႉ ႁႂ်ႈလႆႈၾၢင်ႉသတိဝႆႉလီလီၼႆ ၸိုင်ႈမိူင်းဢမေႇရိၵၢၼ်ႇလႄႈ ၸိုင်ႈမိူင်းဢင်းၵိတ်ႉ လႆႈပိုၼ်ၽၢဝ်ႇဝႆႉၼင်ႇၼႆ။ ယူႇတီႈလူင်ပွင်ၸိုင်ႈမိူင်းဢင်းၵိတ်ႉတႄႉ လႆႈပိုၼ်ၽၢဝ်ႇလွင်ႈၼႆႉၵႂႃႇ မိူဝ်ႈဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ ပီ 2019 ၼႆႉသေ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇတႄႉ ပိုၼ်ၽၢဝ်ႇဝႆႉ ၸဵမ်မိူဝ်ႈၼႂ်းလိူၼ်မၢတ်ႉၶျ် ပီ 2019 ၼႆႉဝႃႈ မိူင်းဢိၼ်ႇတိယႃႇၼႆႉ ယွၼ်ႉဢမ်ႇပေႃးမီးလွင်ႈႁူမ်ႇလူမ်ႈၼႅၼ်ႈၼႃလႄႈ မီးၽေးတေႃႇၼၢင်းယိင်းၶဝ်တႄႉတႄႉ ဝႃႈၼႆ။ ယူႇတီႈလူင်ပွင်ၸိုင်ႈမိူင်းဢိၼ်ႇတိယႃႇၵေႃႈ တေႃႇၼင်ႇၼၼ် ယွမ်းႁပ်ႉဝႆႉဝႃႈ ၼႂ်းမိူင်းဢိၼ်ႇတိယႃႇ လွင်ႈၵၼ်ႉၸၼ်လူလၢႆၼၢင်းယိင်း ႁၢဝ်ႈႁႅင်းမႃးၵူႈဝၼ်းဝၼ်း ပုၼ်ႈတႃႇၼၢင်းယိင်းၸိူဝ်းမႃးဢႅဝ်ႇလႄႇၼႂ်းမိူင်းလႄႈ ၼၢင်းယိင်းဢိၼ်ႇတိယႃႇၶဝ် ဢမ်ႇမီးလွင်ႈႁူမ်ႇလူမ်ႈသေဢိတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ၸိူဝ်ႉဝႃႈ ၶႂ်ႈမႃးဢႅဝ်ႇလႄႇမိူင်းဢိၼ်ႇတိယႃႇၼႆၸိုင် ယူႇတီႈလူင်ပွင်ၸိုင်ႈမိူင်းဢိၼ်ႇတိယႃႇသေ ၶႂ်ႈတိုၵ်းသူၼ်းဝႃႈ ယႃႇပေမႃးၵေႃႉလဵဝ်လႄႈ သင်ၸိူဝ်ႉမႃးၵေႃႈ ႁႂ်ႈလႆႈၾၢင်ႉသတိဝႆႉၼမ်ၼမ် ဝႃႈၼႆ။ ၼႂ်းပီ 2019 ၼႆႉၵူၺ်း တီႈၸိုင်ႈမိူင်းဢိၼ်ႇတိယႃႇၼႆႉ လွင်ႈၵၼ်ႉၸၼ်လူလၢႆၼၢင်းယိင်း ဢႃႇယုလဵၵ်ႉလႄႈ မၢင်ၸိူဝ်းပဵၼ်မူႇပဵၼ်ၸုမ်းသေ ၵေႃႇၵၢၼ်ႁၢႆႉၵေႃႈမီး။ မိူဝ်ႈပူၼ်ႉမႃး ၼႂ်းလိူၼ်ၼူဝ်ႇဝႅမ်ႇပႃႇၼႆႉၵူၺ်းၵေႃႈ ၼၢင်းယိင်းၵေႃႉၼိုင်ႈ ဢႃႇယုလႆႈ 6 ၶူပ်ႇ ထုၵ်ႇၵၼ်ႉၸၼ်လူလၢႆသေ ၶႃႈႁႅမ်တၢႆပႅတ်ႈ ဝႃႈၼႆ။ ဝၢႆးၼၼ်ႉဢမ်ႇႁိုင် ၼႂ်းဝၼ်းထီႉ 2 လိူၼ်တီႇသႅမ်ႇပႃႇ ပူၼ်ႉမႃးလၢႆဝၼ်းၼႆႉၵူၺ်း ၼၢင်းယိင်းၵေႃႉၼိုင်ႈ ဢႃႇယု 60 ပီ ယူႇၼႂ်းဝၢၼ်ႈႁိမ်းဝဵင်းၵႃႇၵီႇၼႃႇတႃႇ မိူင်းဢိၼ်ႇတိယႃႇ ထုၵ်ႇၵၼ်ႉၸၼ်လူလၢႆ တီႈၼႂ်းႁိူၼ်းမၼ်းၼၢင်းသေ ထုၵ်ႇၶႃႈႁႅမ်တၢႆဝႆႉ ဝႃႈၼႆ။ လွင်ႈၼႆႉၵေႃႈ ပဵၼ်ဢမူႉၶတီႇဢၼ်ၼိုင်ႈ ဢၼ်ပဵၼ်ၵူၼ်းပဵၼ်မူႇပဵၼ်ၸုမ်းသေ ၵေႃႇၵၢၼ်ႁဵတ်းႁၢႆႉတေႃႇၼၢင်းယိင်းလႄႈ ယူႇတီႈၸုမ်းပလိၵ်ႈၶဝ် လႆႈတီႉၺွပ်းဝႆႉ ၵူၼ်းၸၢႆးသၢမ်ၵေႃႉ ဢၼ်ၵဵဝ်ႇၵၼ်တင်းဢမူႉၶတီႇၼႆႉဝႆႉ ဝႃႈၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼၢင်းယိင်းတီႈမိူင်းဢိၼ်ႇတိယႃႇၶဝ် မႃးၸူႉတုမ်ၵၼ်သေ ၼႄၵၢင်ၸႂ်သၢၼ်ၶတ်းတေႃႇ လွင်ႈဢၼ်ႁဵတ်းႁၢႆႉၸႃႉတေႃႇၼၢင်းယိင်းၸိူဝ်းၼႆႉ ဝႃႈၼႆ။ ၼႂ်းၸႄႈမိူင်းဢုတ်ႉတရႃႇပရႃႇတဵတ်ႉသ်ၼၼ်ႉၵေႃႈ မီးၼၢင်းယိင်းဢႃႇယု 70 ပီၵေႃႉၼိုင်ႈ ထုၵ်ႇၵၼ်ႉၸၼ်လူလၢႆမႃးယဝ်ႉ။ လွင်ႈၸိူဝ်းၼႆႉ ပုၼ်ႈတႃႇမိူင်းဢိၼ်ႇတိယႃႇတႄႉ မိူၼ်ၼင်ႇဝႃႈ ပဵၼ်ၵႂႃႇယူႇၵူႈဝၼ်းဝၼ်း။ ယွၼ်ႉၼၼ်လႄႈ ယူႇတီႈၸိုင်ႈမိူင်းဢမေႇရိၵၢၼ်ႇတင်းမိူင်းဢင်းၵိတ်ႉ ၸင်ႇလႆႈပိုၼ်ၽၢဝ်ႇပၼ်ၾၢင်ႉ တီႈၼႂ်းဝႅပ်ႉသၢႆႉၶွင်လူင်ပွင်ၸိုင်ႈဝႆႉဝႃႈ ၼၢင်းယိင်းဢၼ်တေၵႂႃႇဢႅဝ်ႇလႄႇမိူင်းဢိၼ်ႇတိယႃႇၼၼ်ႉၼႆၸိုင် ႁႂ်ႈလႆႈၾၢင်ႉသတိဝႆႉလီလီ ဝႃႈၼႆ။ ထိုင်မႃးၼႂ်းပီ 2019 ၼႆႉ ၸႄႈဝဵင်းမွမ်ႇပၢႆးလႄႈ ၸႄႈဝဵင်းၼိဝ်းတေႇလီႇ ၶဝ်ႈပႃးၼႂ်းသၢႆမၢႆ ဢၼ်လွတ်ႈၽေးသေပိူၼ်ႈ ပုၼ်ႈတႃႇၵူၼ်းၵႂႃႇဢႅဝ်ႇလႄႇၶဝ်ၼႆသေတႃႉ ဝဵင်းဢၼ်ၵိုတ်းလိူဝ်ၸိူဝ်းၼၼ်ႉတႄႉၵေႃႈ ပဵၼ်ဢၼ်ၶဵင်ႇတႃႉလူင်ဢၼ်ၼိုင်ႈ ပုၼ်ႈတႃႇၼၢင်းယိင်းၸိူဝ်းတေၵႂႃႇဢႅဝ်ႇလႄႇၶဝ်ဝႆႉယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼၢင်းယိင်းၶဝ် ပေႃးဝူၼ်ႉဝႃႈ တေၵႂႃႇဢႅဝ်ႇလႄႇၸိုင်ႈမိူင်းဢိၼ်ႇတိယႃႇၼႆၸိုင် ႁႂ်ႈလႆႈၾၢင်ႉသတိသေ ၵႂႃႇမႃးၽွင်ႈၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ၶႃႈႁဝ်းယိင်းမူၵ်ႇၶမ်းလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ယူႇလီမီးငိုၼ်း ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။